ဢလူဝ်း မႃးႁႂ်ႈပွၵ်ႈၼႆဝႃႈ။ ႁႄႇလူဝ်ႇ ယူႇတီႈလႂ်ၼႆႉ မႃးႁႂ်ႈပွၵ်ႈလႃႈ ပႂ်ႉႁိုင်ၼႃႇဝႃႈ မႃးလႄႈ ၵမ်းႁဝ်းတေသႂ်ႇလႃႈမႃး။ မႃးထိုင်ဝႃႈ။ ဢူဝ်း ဢလူဝ်း သူပဵၼ်ၼၼ်မႃးၼႆႉ ႁဝ်းပေႃးပႂ်ႉႁိုင်ၼႃႇဢဝ်ၼႆႉ မိူဝ်ႈၵႆႈၼႆႉ။ ဢေႃႈ ႁဝ်းမႃးၸွမ်းတၢင်း သၢၼ်ၼမ်ၼႃႇ။ ဢေႃႈ ဢမ်ႇၸႂ်ႈ ႁဝ်းမႃးၸွမ်းတၢင်းၵႃးၼမ်ၼႃႇ။ သူၼႆႉ ႁဵတ်းႁႂ်ႈႁဝ်းသေၶဝ်ႈယၢမ်းၼမ်ၼႃႇ။ မႃးလႄႈ ႁဝ်းၵႂႃႇတၢင်းပုၼ်ႉ မႃး မႃး။ မီးထႅင်ႈယဝ်ႉၼႄႇ မၢဝ်ႇၵုၼ်းၸၢႆးၸိုင်သူ သမ်ႉဢဝ် သမ်ႉဢဝ် သူပေႉၵၼ်မေႃႁဵတ်း ၸႂ်ႈ သူႁဵတ်းၵၼ်ၼႆ ၵေႃႈတေလူင်းၽဵတ်ႉၵူၺ်း ပၢင်ပၼ်ၵေႃႈလူင်းၽဵတ်ႉၵေႃႈပႆ ႁဵတ်းၸွမ်း။ ယႃႇ ယႃႇ။